ဢေႃႈၶႃႈ မႂ်ႇသုင်ၶႃႈ ၶမ်ႈၼႆႉၵေႃႈ ဢွၼ်ၵၼ်မႃးလႄႇတူၺ်း တီႈပိူၼ်ႈႁဵတ်းပွႆး တီႈလႄႇ တီႈလဵၼ်ႈ တီႈၼိုင်ႈၶႃႈ ပီႈၼွင်ႉၼေႃႈ။ ၵေႃႈပဵၼ်တၢင်းလဵၼ်ႈလၢႆလၢႆၶႃႈၼႆႉၶႃႈ ပဵၼ် တႃႇၵူၼ်းလူင်ၵေႃႈလဵၼ်ႈလႆႈ လုၵ်ႈဢွၼ်ႇၵေႃႈလဵၼ်ႈလႆႈၶႃႈၼေႃႈ ၶီႇၵႃးလမ်းၵၼ်လဵၼ်ႈၼႂ်းဝူင်းယွၼ်ႉၶႃႈၼေႃႈၼႆႉၶႃႈ။ မၼ်းမီးယူႇတီႈသႅၼ်ႇထၢၼ်ႇတီႈၼိုင်ႈၼႆၶႃႈ ဢေႃႈၼႆၶႃႈ။ ၵူၼ်းၶႂ်ႈလဵၼ်ႈၵေႃႈ မႃးပႂ်ႉလဵၼ်ႈ ပေႃးလႆႈၵႃႈပႂ်ႉၶႃႈ ပီႈၼွင်ႉၼေႃႈ။ ၵေႃႈသဵင်ၵႂၢမ်းသဵင်ပိူၼ်ႈၵေႃႈ ၶႅမ်ႉၼႃႇၶႃႈၼေႃႈ ပေႃးယိၼ်းၵေႃႈ ပေႃးၶႂ်ႈတဵၼ်ႈဝႆႉတဵင်ႈၵွၼ်ႇၼေႃႈၼႆၶႃႈ။ ၼႆၶႃႈ မႃးၶီႇၸိူင်ႉၼႆၶႃႈ ဝႃႈပီႈၼွင်ႉၼေႃႈ ၼႆ လုၵ်ႈဢွၼ်ႇၵေႃႈၶီႇလႆႈ ၵူၼ်းလူင်ၵေႃႈၶီႇလႆႈၶႃႈ။ ၶီႇႁႂ်ႈပွႆႇလမ်းၵၼ် လဵၼ်ႈၶႅမ်ႉၼႃႇၶႃႈၼေႃႈ ၶီႇ ဢူဝ်ႈ ပေႃးယဵပ်ႇၵေႃႈ မၼ်းမိူၼ်ၸိူင်ႉႁိုဝ်ၶႃႈ ၵေႃႈမၼ်းမူၼ်ႈၸႂ်လီၼႃႇၶႃႈၼႆၶႃႈ။ ၽႃႇၵၼ်ပုၵ်ႉပုၵ်ႉပၢၵ်ႉပၢၵ်ႉၶႃႈၼေႃႈ တႄႉပေႃးၽႃႇႁႅင်းႁႅင်းတႄႉ ဢမ်ႇလႆႈၶႃႈၼေႃႈ။ ဢၼ်ၼႆႉမၼ်းပႃးလုၵ်ႈဢွၼ်ႇၼမ်ၼႃႇၶႃႈ။ ပေႃးပဵၼ်မၢင်တီႈ ဢၼ်ပဵၼ်ၵူၼ်းလူင်ၵေႃႈ ၼမ်တႄႉ ၽႃႇၵၼ်လဵၼ်ႈၵေႃႈ ဢမ်ႇပေႃးပဵၼ်ၼႃႇၶႃႈ။ ဢၼ်ၼႆႉပႃးလုၵ်ႈဢွၼ်ႇၵေႃႈ ၵူၼ်းၸဵပ်းၶႃႈၼႃႇ ၵူဝ်လုၵ်ႈဢွၼ်ႇၸဵပ်းၼႆၶႃႈ။ ၵဵဝ်ႇၼႃႇၶႃႈ ပီႈၼွင်ႉၼေႃႈ ဝႃႈလုၵ်ႈဢွၼ်ႇဢမ်ႇဝႃႈၵူၼ်းလူင် ၶီႇလႆႈၶႃႈၼႃႇ ၶီႇၸွမ်းၵၼ်သွင်ၵေႃႉသွင်ၵေႃႉၵေႃႈလႆႈၶႃႈ လုၵ်ႈဢွၼ်ႇၵေႃႉ ၵူၼ်းလူင်ၵေႃႉၶႃႈၼေႃႈ။ ႁႅင်းၼႃႇၶႃႈၼႃႇ ယဵပ်ႇလႅၼ်ႈၵႂႃႇလႅၼ်ႈမႃးၼႆၶႃႈ ၼႆၶႃႈ။ ဢၼ်ၼႆႉၵေႃႈ မိူၼ်ၸိူင်ႉႁိူဝ်းပိူၼ်ႈၶီႇၼႂ်းပၢင်ႇလၢႆႇၶႃႈ ပီႈၼွင်ႉ။ ၵူၺ်းၵႃႈ ဢၼ်ၼႆႉႁဵတ်းမႃးတႃႇလုၵ်ႈဢွၼ်ႇၶႃႈၼေႃႈ ႁဵတ်းဝႆႉပၼ်ဢၢင်ႇၼမ်ႉႁႂ်ႈၼႆၶႃႈ မီးဝႆႉၸေးၼႃႇၶႃႈ ယူႇတီႈသႅၼ်ႇထၢၼ်ႇမႁႃႇၸႆးၼႆၶႃႈ ပီႈၼွင်ႉၼေႃႈ။ ၵေႃႈမႃးသင်ႇထုၵ်ႇသင်ႇတေႃႇလႄႈ မႃးၺႃးၶႃႈၼေႃႈ ၼႆၶႃႈ ပီႈၼွင်ႉ။ ဢၼ်ၼႆႉၵေႃႈပဵၼ်ၵႃးဢွၼ်ႇ ၽႆးပေႃးၶွင်ႇပေႃးလႅင်မူတ်းၶႃႈ ပီႈၼွင်ႉ။ ၼႆၵေႃႈ ပေႃးလုၵ်ႈဢွၼ်ႇမေႃၶီႇၵူၺ်းၵေႃႈၶီႇၵူၺ်း ပေႃးဢမ်ႇမေႃၶီႇၵူၺ်းၵေႃႈ ၵူၼ်းလူင်ဢွၼ်ႇၶီႇႁႂ်ႈၼႆၶႃႈ ပီႈၼွင်ႉၼေႃႈ။ ႁေႃႈလႅၼ်ႈၵႂႃႇလႅၼ်ႈမႃး ဢၼ်ၼႆႉတႄႉ ဢမ်ႇပေႃးဝႆးၶႃႈ ပီႈၼွင်ႉ ဢမ်ႇပေႃးဝႆးတၢၼ်ႇဢၼ်မိူဝ်ႈၵႆႈၶႃႈၼေႃႈ။ ဢၼ်ၼႆႉတႄႉ ၶီႇလဵၼ်ႈတၢင်းၵဵဝ်ႇလုမ်းလုမ်း ၶီႇဢဝ်လွႆးလွႆး ယဵပ်ႇၵႂႃႇလွႆးၼႆႉၵေႃႈၼေႃႈ သလၢႆႇတိူဝ်ႇ ဝႃႈသင်သင် ၸိူဝ်းၼႆႉၵေႃႈ ယႂ်ႇၼႃႇၶႃႈ ပီႈၼွင်ႉ မီးၸေးၼႃႇၶႃႈၼေႃႈ။ ဢၼ်ၼႆႉယူႇတီႈသႅၼ်ႇထၢၼ်ႇမႁႃႇၸႆးၶႃႈ ပေႃးဝႃႈၶဝ်ႁဵတ်းပွႆးဢီႈသင် ၶဝ်တႄႉဢမ်ႇႁူႉၶႃႈ ပီႈၼွင်ႉ ၼႆၶႃႈ။ ဢဝ်တၢင်းလဵၼ်ႈၼႆႉ သၽႃႇဝတၢင်းလဵၼ်ႈၶႃႈ ပီႈၼွင်ႉၼေႃႈ မီးၸေးမီးၸွတ်ႇ ဢမ်ႇဝႃႈလုၵ်ႈဢွၼ်ႇၵူၺ်းၶႃႈ ၵူၼ်းလူင်ၵေႃႈလဵၼ်ႈလႆႈၸွမ်းၶႃႈ ပီႈၼွင်ႉ ၼႆၶႃႈ။ မၢင်တီႈမၢင်တၢင်းၼႆႉ ၵႆႉၺႃးယူႇၵူၺ်းၵႃႈ ၵူၼ်းလူင်ပၼ်လဵၼ်ႈၶႃႈၼေႃႈ ပၼ်လုၵ်ႈဢွၼ်ႇလဵၼ်ႈၵူၺ်း။ ဢၼ်ၼႆႉတႄႉ ႁပ်ႉၼမ်ႉၼၵ်းတင်းၵူၼ်းလူင်တင်းလုၵ်ႈဢွၼ်ႇ ၶိုၼ်ႈၸွမ်းၵၼ်လႆႈထႅင်ႈၶႃႈ ပီႈၼွင်ႉ ၼႆၶႃႈ။ ဢၼ်ၼႆႉတႄႉ ဢမ်ႇႁၼ်ၵူၼ်းလူင်လဵၼ်ႈၶႃႈၼေႃႈ တႄႉဢမ်ႇမီးၽႂ်ၶႂ်ႈလဵၼ်ႈႁႂ်ႈ ၵျွၵ်ႉပုၵ်ႉ ၵျွၵ်ႉပုၵ်ႉၶႃႈၼႆၶႃႈၼေႃႈ ႁၼ်လုၵ်ႈဢွၼ်ႇလၢႆလၢႆၵူၺ်းၶႃႈ လဵၼ်ႈၼႆၶႃႈ။ ဢၼ်ၼႆႉၵေႃႈ ၵႂၢင်ႈၼႃႇၶႃႈ တႃႇလုၵ်ႈဢွၼ်ႇၶဝ်တႄႉ မႅၼ်ႈထူၼ်ႈၼႃႇ ဝႃႈၵျွၵ်ႉပုၵ်ႉ ၵျွၵ်ႉလဵတ်း ၵျွၵ်ႉၽႃႉၼႆၼႆၶႃႈၼေႃႈ။ တၢင်းၶဝ်ႈမၼ်းတူၺ်းၶႃႈ ပီႈၼွင်ႉ တၢင်းၶဝ်ႈမၼ်းၵေႃႈ ႁဵတ်းဝႆႉ ႁႂ်ႈပိူၼ်ႈပေႃးၸၼ်ၸႂ်လီၼႃႇၶႃႈ ပီႈၼွင်ႉၼေႃႈ။ ၼႆႉၵေႃႈ ပဝ်ႇလူမ်းလူင်းဝႆႉႁႂ်ႈၼႆ တႄႉတႄႉဝႃႈဝႃႈၶႃႈ ပီႈၼွင်ႉၼေႃႈ။ ၵႃးၵေႃႈၼမ် ၵူၼ်းၵေႃႈၵိုၼ်းၶႃႈ ပီႈၼွင်ႉ။ ဢူဝ်ႈ ၵဝ်မိူဝ်းမႃး ၵဝ်မႃးမိူဝ်းမိူဝ်းႁႂ်ႈၼႆ ၵေႃႈတေလႆႈဝႃႈ ၵူၼ်းၼမ်တႄႉၼမ်ဝႃႈၶႃႈ ဢေႃႈ ၼႆၶႃႈၼေႃႈ။ ၵူၼ်းၵေႃႈၵိုၼ်းၼႃႇၶႃႈ ပီႈၼွင်ႉ။ ပေႃးယူႇ ပေႃးၵႆ ပေႃးၸမ်ၼႆၼႆၵေႃႈ မႃးလႄႇမႃးလဵၼ်ႈတူၺ်းၶႃႈၼေႃႈၶႃႈ။ သင်ဝႃႈၵေႃႈ ၸိူၵ်ႈၸႂ်မႅၼ်ႈၸႂ် လွင်ႈလႄႇလွင်ႈလၢဝ်းၶဝ်ၼႆၵေႃႈ ယႃႇပေလိုမ်း ၵူတ်းလၢႆႉ ၵူတ်းသျႄး ပၼ်ၶႃႈၼေႃႈ။ ၸွင်ႇၵႆႉၺႃးၵၼ်ထႅင်ႈ ၶလိပ်ႉမႂ်ႇၶလိပ်ႉၼႃႈၶႃႈ။ ၵေႃႈမႃးဝႄႉသႂ်ႇၼမ်ႉမၼ်း တီႈပမ်ႉၼမ်ႉမၼ်းၼႆႉ တီႈသႅင်ႇၼမ်ႉမၼ်းၼႆႉ ၵေႃႈတေမိူဝ်းၵႂႃႇၶႃႈ ပီႈၼွင်ႉၼေႃႈ။ မႂ်ႇသုင်ၵူႈၵေႃႉၶႃႈ။